မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပိူဝ်ႈတႃႇႁႂ်ႈၵူၼ်းၼႂ်းပွၵ်ႉၼႂ်းၾၢႆႇ ၵၢင်းယၢၼ်တၢင်းပဵၼ်ၶူဝ်ႊဝိတ်ႉၼႆသေ ၼႂ်းဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 ၼႆႉ ၸုမ်းၽူႈၵွၼ်းပွၵ်ႉလႄႈ ၸုမ်းၶႄၾႆး ႁူမ်ႈၵၼ်သိတ်ႉယႃႈယႃ ႁႄႉၵင်ႈတၢင်းပဵၼ် ၼႂ်းပွၵ်ႉၸၢၼ်း ဝဵင်းမူႇၸေႊၼႆၶႃႈ။ ႁဝ်းဝႃႈ ႁႄႉၾၢင်ႉဝႆႉ လွင်ႈၶူဝ်ႊဝိတ်ႉၼႆႉၼႆ ၵေႃႉလႂ်တေၸပ်းမႃးၵေႃႈ ႁဝ်းဢမ်ႇဝႃႈလႆႈၼႃႇၼေႃႈ။ မိူၼ်ၼင်ႇမီးၸွမ်းၸႃႉၸွမ်းတၢင်းႁႃႉ ဢၼ်ၼၼ်ႉ ၵူၼ်းပဵၼ်ၼႆႉ မၼ်း ႁဝ်းဢမ်ႇႁူႉလႆႈၼႃႇၼေႃႈ။ ၵေႃႉလႂ်ပဵၼ်ၼႆႉ ပေႃးဝႃႈတိတ်းၸပ်းၸူးႁႃႉ မၼ်းဢဝ်ႁုတ်ႉၵႂႃႇႁႃႉ ႁဝ်းသမ်ႉၵႂႃႇႁဵတ်းမႅၼ်ႈႁႃႉ ဢၼ်ၼၼ်ႉ မၼ်းပိဝ်ၵႂႃႇတိင်ႇတိင်ႇၼႆ ၸိူင်ႉၼၼ် ၵွပ်ႈၸိူင်ႉၼၼ်ၼႆ ႁဝ်းဝႃႈဢဝ်ယႃႈၼႆႉသေလႄႈ မၼ်းၵေႃႈတေၸၢင်ႈယွမ်းလူင်းၵႂႃႇၽွင်ႈၼႆ ၸိူင်ႉၼၼ်ဝႃႈ။ လိူဝ်သေတၢင်းပဵၼ်ၵၢပ်ႈၶူဝ်ႊဝိတ်ႉယဝ်ႉ ၼႂ်းၶၢဝ်းၾူၼ်ၼႆႉ တၢင်းပဵၼ်တၢင်ႇလွင်ႈၵေႃႈ ၸၢင်ႈပဵၼ်မႃးတင်းၼမ်လႄႈ ၼင်ႇႁိုဝ်ၵူၼ်းယူႇသဝ်းၼႂ်းပွၵ်ႉၼႂ်းယွမ်ႇ တေယူႇငၢႆႈလူမ်ၸႂ် ထုၵ်ႇမႅၼ်ႈၸွမ်းပၢႆးယူႇလီၼၼ်ႉ လႆႈလူင်းပိုၼ်ႉတီႈသိတ်ႉယႃႈယႃ ၸွမ်းသဵၼ်ႈတၢင်း ၸွမ်းႁိူၼ်းယေးၼႆၶႃႈ။ ၸိူဝ်းသဵၼ်ႈတၢင်းလူင်တႄႉ ဢဝ်ၵႃးဢၼ်ယႂ်ႇၼႆႉ ၸႂ်ႉၸွမ်းတၢင်း ၸိူဝ်းၵႃးလူင်ၶဝ်ႈလႆႈ ယဝ်ႉၵေႃႈ ၼႂ်းႁိူၼ်းပိူၼ်ႈ ၸိူဝ်းၸမ်တဵင်ၼၼ်ႉၼႆၵေႃႈ ၶႃႈၶဝ်ႁႂ်ႈၸိူဝ်းသိုပ်ႇပၼ်ယူႇ။ ပေႃးဝႃႈၼႆယဝ်ႉ ၶႃႈၶဝ်ၵေႃႈတေသိုပ်ႇႁဵတ်းဢၼ်တဵင်ၼႆႉယူႇ။ မီးထႅင်ႈ တႃႇတေသိုပ်ႇၼႆႉၼႆ ၶႃႈၶဝ်ဢၢင်ႈဝႆႉ ယုင်းၼႆႉ တေတူၺ်းသၢႆၼႆႉ ၶၢဝ်းတၢင်း ပေႃး 10 ဝၼ်းၼႆၵေႃႈ ၶႃႈၶဝ်တေၶိုၼ်းမႄးသိုပ်ႇထႅင်ႈ။ ပေႃးဝႃႈယႃႈယႃ ၶႃႈၶဝ်ယင်းတိုၵ်ႉမီးၼမ်ယူႇၼႆၵေႃႈ ၶႃႈၶဝ်တေသိုပ်ႇၵႂႃႇယူႇ။ ယူႇတီႈၸုမ်းၽူႈၵွၼ်းပွၵ်ႉလႄႈ ၸုမ်းၶႄၾႆးပွၵ်ႉၸၢၼ်းၼႆႉသေ ယၢမ်ႈလႆႈသိတ်ႉယႃႈႁႄႉယုင်း ႁႄႉၵင်ႈတၢင်းပဵၼ်ၼၢဝ်ၶႆႈဝတ်း တၢင်းပဵၼ်ၶူဝ်ႊဝိတ်ႉၸိူဝ်းၼႆႉ ၸွမ်းပွၵ်ႉၵၢတ်ႇ ပွၵ်ႉၵွင်းၼွင်လႄႈ ၸွမ်းႁူင်းႁဵၼ်းလၢႆလၢႆတီႈ ၼႂ်းဝဵင်းမူႇၸေႊတင်းၼမ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၸဝ်ႈၵူႈၵေႃႉယူႇဢေႃႈ။ ၶႃႈႁဝ်းပဵၼ် ၸၢႆးယီႈၵွၼ်ႇတႆးၶႃႈ။